ပရီးမီးယႃးလိၵ်ႈ ၶၢတ်ႇႁၢႆမႃးၸမ် 20 ပီ ဢႃႇသႄႇၼႄႇ ၽွမ်ႉတႃႇတေဢဝ်ၶိုၼ်း။ မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢၼ်ဝႃႈ ဢႃႇသႄႇၼႄႇ တေဢဝ်ၶိုၼ်း ပရီးမီးယႃးလိၵ်ႈ ဢၼ်ၶၢတ်ႇႁၢႆမႃး ၼပ်ႉၸမ် 20 ပီၼၼ်ႉ ၼႆၶႃႈဢေႃႈ။ ဢွၼ်တၢင်းသုတ်း တီႈႁဝ်းၶႃႈ ပႆႇၵႂႃႇတူၺ်းၸွမ်းၵၼ်ၼႆၵေႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈ ၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈ မႃးတူၺ်းၸွမ်းၵၼ်ၶႃႈ။ ဝၢႆးသေ ၽူႈၸတ်းၵၢၼ်ၸုမ်း တီႈမီးၸိုဝ်ႈဝႃႈ ဢႃႇသႅၼ်ႇ ဝႅင်းၵႃး လႆႈဝၢင်းမိုဝ်းၵႂႃႇ မိူဝ်ႈဝၼ်းထီႉ 13 လိူၼ်ထီႉ 5 ပီ 2018 ၼၼ်ႉ တေလႆႈဝႃႈ ဢႃႇသႄႇၼႄႇၼႆႉ ယူႇၼႂ်းၾွမ်း ၽီတိၼ်ၵေႃႈတူၵ်း ၼႆၶႃႈၼေႃႈ။ ဝၢႆးသေၼၼ်ႉ ၶဝ်ၵေႃႈ လႆႈႁွင်ႉဢဝ် ၽူႈၸတ်းၵၢၼ်ၸုမ်း သီႇဝီႇလႃႇ ဢၼ်မီးၸိုဝ်ႈဝႃႈ ဢုင်းၼၢႆႇ ဢေႇမီႇရီႇ ၶဝ်ႈမႃးပဵၼ် ႁူဝ်ၼႃႈၽူႈၸတ်းၵၢၼ်ၸုမ်း ဢႃႇသႄႇၼႄႇ။ လူၺ်ႈသတၢႆႇလၢႆးၵၢၼ်လဵၼ်ႈ ဢုင်းၼၢႆႇ ဢေႇမီႇရီႇၼၼ်ႉ ဢမ်ႇပႃးဢဝ် ဢႃႇသႄႇၼႄႇ လႆႈၵႂႃႇထိုင်ၽင်ႇၾၼ်လႄႈ ၵမ်းလိုၼ်းသုတ်းမႃးၼၼ်ႉၵေႃႈ လႆႈၽႄတၢင်းၵၼ်။ တေႃႇမႃး ၼႂ်းလိူၼ်ထီႉ 12 ပီ 2019 ၼႆၶႃႈၼေႃႈ ၶဝ်ၵေႃႈ လႆႈႁွင်ႉဢဝ် ၸၢႆးတီႈမီးၸိုဝ်ႈဝႃႈ ဢႃႇတေႇတႃႇ ဢၼ်ပဵၼ်ၽူႈလဵၼ်ႈၵိုၵ်းပိုၼ်း ၶွင်ၸုမ်းဢႃႇသႄႇၼႄႇ ၼႆၶႃႈလႄႈၼေႃႈ ၶဝ်ႈမႃးပဵၼ် ၽူႈၸတ်းၵၢၼ်ၸုမ်း။ ၼႂ်းၽွင်းယၢမ်းၼၼ်ႉ တေလႆႈဝႃႈ ဢႃႇတေႇတႃႇၼႆႉ ပႆႇယၢမ်ႈပဵၼ် ႁူဝ်ၼႃႈၽူႈၸတ်းၵၢၼ်ၸုမ်းလႂ်မႃးသေၸုမ်း။ ဝၢႆးသေ ၶဝ်လႆႈၵိုတ်းလိုဝ်ႈၵၢၼ်လဵၼ်ႈမၢၵ်ႇၼင်ၵႂႃႇယဝ်ႉ ၶဝ်ၵေႃႈ လႆႈတႅပ်းတတ်းသဵၼ်ႈၸႂ် ၵၢၼ်ပဵၼ် ၽူႈၸွႆႈၽူႈၸတ်းၵၢၼ်ၸုမ်း ၶွင် မႅၼ်ႇၶျႅတ်ႉသတႃႇ သီးတီး ဢၼ်မီးၸိုဝ်ႈဝႃႈ ပႅပ်ႉ ၵွႃႇတီႇဢူဝ်ႇလႃႇ။ ႁဵၼ်းႁူႉထႅၵ်ႉၼိၵ်ႉ လၢႆးၵၢၼ်လဵၼ်ႈ ၵၢၼ်ပဵၼ်ၽူႈၸတ်းၵၢၼ်ၸုမ်း တေလႆႈဝႃႈ ထုၵ်ႇတီႈထုၵ်ႇၶၢဝ်းယၢမ်း တီႈဢၼ်ၶဝ်လႆႈမႃးပဵၼ် ႁူဝ်ၼႃႈၽူႈၸတ်းၵၢၼ်ၸုမ်း ဢႃႇသႄႇၼႄႇၼႆႉၵေႃႈ ဝႃႈလႆႈ ၼႆၶႃႈၼေႃႈ။ မိူဝ်ႈ 2 ထိုင် 3 ပီလင်ၼၼ်ႉၼႆႉ တေလႆႈဝႃႈ ၽဝဢႃႇတေႇတႃႇၼႆႉ တူၵ်းယူႇၼႂ်းဢၼ်ယၢပ်ႇယဵၼ်းလႄႈ ထုၵ်ႇၽူႈပၼ်ႁႅင်း ဢႃႇသႄႇၼႄႇၶဝ် ထႃႇလႃႇၵၢဝ်ႇၼႄသႂ်ႇဝႃႈ တေမႃးပဵၼ်ၶူတ်ႉ တေမႃးပဵၼ်ႁူဝ်ၼႃႈၸုမ်း ဢႃႇသႄႇၼႄႇသေ ၵႂႃႇထိုင်ၽင်ႇၾၼ်လႆႈၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ လႆႈဝႃႈပဵၼ်ၵႂၢမ်းထၢမ်ယူႇႁၼ်ႉ တေႃႇမိူဝ်ႈလဵဝ် ၼႆၶႃႈၼေႃႈ။ ၵူၺ်းၵႃႈ ၸၢႆးၵေႃႉၼႆႉ မိူဝ်ႈထုၵ်ႇပိူၼ်ႈပွင်ႉလႃႇသေ ဢဝ်ၵႂၢမ်းပွင်ႉလႃႇၼၼ်ႉ မႃးပဵၼ်ႁႅင်းၸႂ်သေ ၵူမ်ႈၼႃႈႁဵတ်းၵၢၼ်ၵႂႃႇၼႆၵေႃႈ ႁဝ်းၶႃႈၸင်ႇလႆႈႁၼ်ၽွၼ်းလီမၼ်းယူႇႁၼ်ႉ တေႃႇမိူဝ်ႈလဵဝ် မိူၼ်ၸိူင်ႉၼင်ႇ ဢၼ်ႁၼ်ယူႇတႂ်ႈတႃၼႆႉ ၼႆၶႃႈၼေႃႈ။ ဝၢႆးသေ ၶဝ်လႆႈမႃးဝၢင်းၶူင်းသၢင်ႈလၢႆးလဵၼ်ႈ ဢၼ်ၶိုၵ်ႉၶႅမ်ႉ သိုဝ်ႉၽူႈလဵၼ်ႈၼႃႈမႂ်ႇ ၶဝ်ႈမႃးယူႇၼႂ်းၸုမ်းယဝ်ႉသေ ဝၢင်းထႅၵ်ႉၼိၵ်ႉ ၽိတ်ႉသိင်ႇၶိုၼ်ႈသုင် မိပ်ႇမၢၵ်ႇၼင် ၶဝ်ႈႁႃၽူႈၶဵၼ် ၸႃႉၵႂႃႇၸိူဝ်းၼႆႉၵေႃႈ တေလႆႈဝႃႈပဵၼ်လၢႆးလဵၼ်ႈ တီႈဢၼ်ၶဝ်ဝၢင်းမႃးဢဝ်လၢႆလၢႆ ၼႆၶႃႈၼေႃႈ။ ပေႃးမႃးတူၺ်းၶိုၼ်း ၼႂ်းပရီးမီးယႃးလိၵ်ႈ ဢၼ်ၶဝ်လႆႈလူင်းလဵၼ်ႈၵႂႃႇ ၼႂ်းပီၼႆႉ ၼႆၶႃႈၼေႃႈ လူင်းလဵၼ်ႈၵႂႃႇ 29 ပွႆးယဝ်ႉၵေႃႈ ပေႉပဵၼ် 23 ပွႆးယဝ်ႉၵေႃႈ တဝ်ႈၵၼ်တင်းပိူၼ်ႈ သၢမ်ပွႆးလႄႈ သုမ်းပိူၼ်ႈသၢမ်ပွႆး ယဝ်ႉၵေႃႈ သၢင်ႈၵူဝ်းလႆႈထိုင်ပဵၼ် 70 ၵူဝ်းလႄႈ ပၼ်ၶဝ်ႈၵူဝ်းၼၼ်ႉ 27 ၵူဝ်း ယဝ်ႉၵေႃႈ မီးယူႇ 72 မၢႆ ယဝ်ႉၵေႃႈ တတ်းပႅတ်ႈမၢႆ မိူၼ်ၸိူင်ႉၼင်ႇ ၸုမ်းတီႈယူႇထီႉသွင် မႅၼ်ႇၶျႅတ်ႉသတႃႇ သီးတီးၼၼ်ႉ ယူႇပဵၼ် ပႅတ်ႇမၢႆ ၼႆၶႃႈၼေႃႈ။ ယဝ်ႉၵေႃႈ ၼႂ်းပၢၼ်ၼႆႉ တေၺႃးၵၼ်တင်း လီႇဝႃႇပူး ပေႃးဝႃႈ ၸုမ်းၶဝ်ၼၼ်ႉ ဢမ်ႇသုမ်းပၼ် လီႇဝႃႇပူး ပေႃးၼႆၸိုင်ၵေႃႈ တေႁဵတ်းႁႂ်ႈ ၸုမ်းၶဝ်ၼၼ်ႉ မီးတိုဝ်ႉတၢင်း တႃႇတေလႆႈ ဢိင်းၵလႅၼ်ႇ ၵွၵ်းသူး ပရီးမီးယႃးလိၵ်ႈ ၵႂႃႇယူႇ ၼႆၶႃႈၼေႃႈ။ ၽၢႆႇတေႃႇလွင်းထုၵ်ႇၵူၼ်းမၢႆလႄႈ ၽၢႆႇၶၢတ်ႈလမ်း ၼႂ်းမိူင်းဢင်းၵိတ်ႉၶဝ်တႄႉ ၶၢတ်ႈလမ်းဢဝ်ဝႆႉဝႃႈ ႁိုဝ်ၵေႃႈ တေပဵၼ် ဢႃႇသႄႇၼႄႇၼႆႉၵူၺ်း တေလႆႈၵွၵ်းသူး ဢိင်းၵလႅၼ်ႇ ပရီးမီးယႃးလိၵ်ႈ ၵႂႃႇ ၼႆၶႃႈဢေႃႈ။ သင်ၸိူဝ်ႉဝႃႈ ၶဝ်လႆႈၵွၵ်းသူး ပရီးမီးယႃးလိၵ်ႈ ၵႂႃႇၼႂ်းပီၼႆႉၵေႃႈ တေႁဵတ်းႁႂ်ႈ မိူၼ်ၸိူင်ႉၼင်ႇ ဢၼ်ဝႃႈ ဢႃႇသႄႇၼႄႇ ဢမ်ႇလႆႈၵွၵ်းသူးမႃး ၸမ်ပဵၼ် 20 ပီၼၼ်ႉၼႆၵေႃႈ တေလႆႈသုတ်းသဵင်ႈလူင်းတီႈၼႆႈ ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ႁူဝ်ၶေႃႈၶၢဝ်ႇ တီႈမီးၸိုဝ်ႈဝႃႈ ၵွၵ်းသူး ပရီးမီးယႃးလိၵ်ႈ ၼပ်ႉၸမ် 20 ပီ ဢႃႇသႄႇၼႄႇ ၽွမ်ႉတႃႇတေဢဝ်ၶိုၼ်း ဢၼ်ဝႃႈၼႆၼၼ်ႉၶႃႈဢေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈ ၼႆၶႃႈၼေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ်ၼႆ ၶႃႈၸင်ႇဢဝ်မႃးလၢႆးငၢၼ်းၼႄ ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ႁူႉၵႂႃႇၸွမ်းၵၼ် ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။